ဝၼ်းထီႉ 11 6 လိူၼ် ပီ 2023 ၼၼ်ႉၼႆႉ ပီႈၸၢႆးၶႃႈ 2117 ၼီႈၼႃႇၶႃႈၼေႃႈ။ မႃးတွင်ႈတၵ်ႉဢုပ်ႇဢူဝ်းၵၼ်ၶႃႈၼေႃႈ ပီႈၼွင်ႉၶဝ်ၶႃႈၼေႃႈ။ ၶႃႈတၢင်ႇတၢင်ႇလူပ်းလူပ်းၶႃႈၼႃႇ။ ၶႃႈတၢင်ႇတၢင်ႇလူပ်းလူပ်း ဢၢႆႈလွႆၶေႃ ဢၢႆႈလွႆၶေႃ ဢၢႆႈမၢၼ်ႈၽၢၵ်ႇ လုၵ်ႉသပ်းတဵမ်ၸဝ်ႈဢဝ်ၼၼ်ႉၼႃႇတႃႉ။ ၵူဝ်ပိူၼ်ႈႁူႉ ၵူဝ်ပိူၼ်ႈငိၼ်းၼႃႇယဝ်ႉ မိူဝ်ႈၼႆႉ။ ဢိၵ်ႇပႃး ၽူႈထွမ်ႇငိၼ်းဢဝ်ၶႃႈ ၼွၵ်ႈမိူင်းၼႂ်းမိူင်း ၵေႃႈပၼ်ႁႅင်းလႄႈ ၵေႃႈႁၵ်ႉလႄႈ ၵေႃႈၸင်းၼႆၶႃႈၼေႃႈ။ မႂ်ႇသုင်ၵူႈၵေႃႉၶႃႈ။ မႃးဢုပ်ႇဢူဝ်းၵၼ်ၶႃႈၼေႃႈ။ ၶူဝ်တင်းလၢႆၶႃႈၼႆဝႃႈ ဢၼ်ပီႈၼွင်ႉၶႃႈတႄႉ ဢမ်ႇႁူႉ ႁၢမ်ႈၸႂ်လမ်ၶႃႈဝႃႈၼႆဝႃႈ။ ဝႃႈၶႂ်ႈႁဵတ်းၵႂၢမ်းတႅၵ်ႇယႅၵ်ႈဝႃႈ မႂ်းဢမ်ႇႁဵတ်းၵႂၢမ်းတႅၵ်ႇယႅၵ်ႈႁိုဝ် တင်းဝၼ်းတင်းဝၼ်းၼႆႉ မႂ်းဢမ်ႇႁဵတ်း ၽႂ်လႄႈမႃးႁဵတ်းဢႃႈ ၼႂ်းၵႂၢမ်းတႅၵ်ႇယႅၵ်ႈၼႃႇ။ ဝၼ်းဝၼ်းမႃးၵေႃႈ ၶူဝ်းလၢႆး ယွတ်ႈသိုၵ်းလွႆတႆးလပ်းၼႆႉ မႂ်းဝႃႈပိူၼ်ႈဢဝ်တီႈသေလူး။ မႂ်းဝႃႈဢဝ်ၵူႈဝၼ်း ၵူႈဝၼ်း မိူင်းၵူၼ်းဢဝ် ပိူၼ်ႈဢဝ်ႁွႆႈသူပ်းႁွႆႈပၢၵ်ႇမႃးဝႆႉဢူဝ်ႈ။ လွင်ႈသဵၼ်ႈၼႆႉ တႆးၼင်ႇၵၼ်ၼႆဢႃႈ မႃးပိူၼ်ႈဢဝ်ႁွႆႈသူပ်းမႃး ပိူၼ်ႈလူတ်းႁေပွၵ်ႈ ပိူၼ်ႈပူတ်းႁေပွၵ်ႈဢႃႈ သူပ်းမၼ်းၼၼ်ႉၼႃႇ။ ဢၢႆႈလွႆၶေႃ ဢၢႆႈလိင်းလူမ်း ဢၢႆႈသူပ်းပွၵ်ႈယွၵ်ႈ လုၵ်ႉမႃးႁဝ်ႇတဵမ်ၸဝ်ႉတဵမ်ၸဝ်ႉဢႃႈ။ ဢၢႆႈမိူင်း မၼ်းဝႃႈၼၼ်ႉၼႃႇ ဢၢႆႈမိူင်း တႅမ်ႈလိၵ်ႈထႆးၼၼ်ႉၼႃႇ သျႄးလူင်းၵူႈဝၼ်းမိူင်းၵူၼ်း ၵေႃႈလီၸင်းလီဢမ်ႇၼမ် ၵႅင်ႈၵေႃႈ ဢၢႆႈမိူင်း မၼ်းဝႃႈၼႆႉ ၼႃႇ။ ၵူၺ်းၵႃႈ မႂ်းၵေႃႈဢမ်ႇပဵၼ်ၵေႃႉၵေႃႈ ပဵၼ်တႄႉ မၼ်းသျႄးလူင်းၵဝ်ႁၼ်ၼႃႇ မႂ်းၶႂ်ႈႁူႉ။ ပေႃးလွင်ႈၼႃႈ ဢၢႆႈလိင်းလူမ်း ဢၢႆႈလိင်းၵၢင်ႈ ဢၢႆႈသွင်ပွၵ်ႈယွၵ်ႈ ၶဝ်ဝၼ်းႁႆးၼၼ်ႉၼႃႇ ၵေႃႈဢမ်ႇၶႂ်ႈႁၼ်ၼႆ ဢိတ်းၵူၼ်းၼၼ်ႉၼၼ်ႉ မဵဝ်းယႃႉတႆးဢဝ်ၼၼ်ႉ ယႃႉတင်းဝၼ်း တင်းဝၼ်း တင်းဝၼ်း ၵေႃႈမႃးၶူဝ်းလၢႆးဢဝ်ၵႂႃႇမၢၵ်ႇၵႂႃႇပွႆႇၵၼ်ၼၼ်ႉဝႃႈ ၵေႃႈမႃးၶူဝ်းလၢႆးဢဝ်မၢၵ်ႇၵႂႃႇလိုင်ႈၵၼ်ၼၼ်ႉဝႃႈ ၵေႃႈမႃးၶူဝ်းလၢႆးယိုဝ်းတႆး ဢဝ်ယိုဝ်းၶဝ်ႈၵႂႃႇၼႂ်းဝၢၼ်ႈၵူၼ်းမိူင်းဝႃႈ ၵႂၢမ်းၸိုၼ်ႈၸႂ်ၼႆႉ သပ်းယူႇၵူႈဝၼ်း ၵူႈဝၼ်း မိူင်းၵူၼ်းၼႆႉၼႃႇ။ ဢၢႆႈသွင်ပွၵ်ႈယွၵ်ႈၼႃႇ မီးမႂ်းၼႆႉၼႃႇ ပၢင်ဢူဝ်ႈ တင်းဝၼ်းတင်းဝၼ်းၼႆႉ တင်းလၢႆၶႃႈဝႃႈ SSPP ၶဝ်ႁဵတ်းပၼ်သဵၼ်ႈတႃႈသၢႆတၢင်း ႁဵတ်းပၼ်ၶူဝ် ႁဵတ်းပၼ် လူဝ်ႇၵႂႃႇလူး လူဝ်ႇၵႂႃႇ လူဝ်ႇႁဵတ်း လူဝ်ႇႁဵတ်းပၼ် ဢဝ်လၢတ်ႈဢွၵ်ႇမိူဝ်ႈဝႃးၼၼ်ႉၼႃႇ ႁဵတ်းပၼ်ၵူႈမဵဝ်း ပေႃးလွင်ႈ SSPP ၼၼ်ႉ ဢမ်ႇႁဵတ်းၼႆ မီးသင်ႁဵတ်းၵူႈမဵဝ်းဢႃႈ ၼႃႇ။ ပေႃးဝႃႈၶဝ်သုမ်းသိုၵ်းမႃးၵေႃႈ ၶဝ်ယႃႉၶူဝ်ဢႃႈ။ ၸိူင်ႉၼႆၵေႃႈ မႂ်းမႃးလၢတ်ႈ ဢၢႆႈလွႆၶေႃၼႃႇ သုမ်းသိုၵ်းၵၼ်မႃး ဢမ်ႇမီးၽႂ်လႂ်ပႄႉၼႃႇ မိူင်းႁူမ်ႈတုမ်ၼႆႉ ဢမ်ႇမီးၽႂ်လႂ်ပႄႉ မႂ်းၶႂ်ႈႁူႉၼႃႇ။ SSPP ၵေႃႈဢမ်ႇပႄႉ RCSS ၵေႃႈဢမ်ႇပႄႉ ၶၢင်ၵေႃႈဢမ်ႇပႄႉ ယၢင်းၵေႃႈဢမ်ႇပႄႉ လွႆၵေႃႈဢမ်ႇပႄႉ ၵူဝ်းၵၢင်ႉၵေႃႈဢမ်ႇပႄႉၼႃႇ ဝႃႉၵေႃႈဢမ်ႇပႄႉ ဢမ်ႇပႄႉၽႂ်လႂ်ၼႃႇ မိူင်းႁူမ်ႈတုမ်ၼႆႉ လိူဝ်သေမၢၼ်ႈၵူၺ်းယဝ်ႉ ပႄႉပိူၼ်ႈဝၼ်းမိူဝ်ႈၼႆႉဢႃႈၼႃႇ။ ၵေႃႈၽၢၵ်ႇထိုင်ႁႂ်ႈမႂ်း ဢၼ်ဝႃႈ ၶူဝ်းလၢႆးပိူၼ်ႈသုမ်း ဢၼ်ဝႃႈၼၼ်ႉၼႃႇ သုမ်း ဢၼ်ဝႃႈမၼ်းသုမ်း မၼ်းတေမီးသုမ်းဢီႈသင် သုမ်းမူတ်းမူတ်းယဝ်ႉလူးၼႃႇ မိူင်းတႆးၼႆႉ သုမ်းပၼ်ပိူၼ်ႈမူတ်းမူတ်းလူး။ ဢၼ်ပႄႉမီးဢီႈသင်လႃႇ မီးမႂ်းၼႆႉၼႃႇ မႃးပႄႉၵိၼ်တႆးယူႇတင်းဝၼ်းတင်းဝၼ်းၼႆႉၼႃႇ မီးမႂ်းၼႆႉၼႃႇ ၼႃႇ မႃးႁဵတ်းၵႂၢမ်းတႅၵ်ႇယႅၵ်ႈႁေ မႃးလၢတ်ႈႁေ မႃးသႄႉႁေ မႃးၼႄႁေၼႃႇ မီးမႂ်းၼႆႉၼႃႇ။ ပေႃးဝႃႈ SSPP ၵေႃႈယွၼ်းသိုၵ်း ၵဵပ်းသိုၵ်း ပေႃးဝႃႈဢမ်ႇပေႃး ၶဝ်သၢၼ်ၶတ်း ပၼ်တၢမ်ႇတၢႆပႅတ်ႈၼႆ မႂ်းတင်းလၢတ်ႈလူးၼႃႇ ၼႃႇ။ ဢၼ်ၼႆႉ မႂ်းတင်းတႅမ်ႈတၢင်ႇလူင်းလူး မႂ်းၶႂ်ႈႁူႉၼႃႇ။ ဢၢႆႈလိင်းလူမ်း ဢၢႆႈလိင်းၵၢင်ႈ ပေႃးလွင်ႈဝႃႈ ၼႂ်းမိူင်းႁူမ်ႈတုမ်ၼႆႉ ဢမ်ႇမီးၽႂ်လႂ်ပႄႉၽႂ်လႂ် မႂ်းၶႂ်ႈႁူႉ သုမ်းပိူၼ်ႈမႅၼ်ႈမႅၼ်ႈ မႂ်းၶႂ်ႈႁူႉၼႃႇ။ ပႃးမႂ်းၵေႃႉၼိုင်ႈယဝ်ႉဝႃႈၼႃႇ။ ႁဵတ်းၶီႈၶႃႈမၢၼ်ႈၼႆႉ ပႃးမႂ်းၵေႃႉၼိုင်ႈယဝ်ႉဝႃႈ။ ၽၢၵ်ႇထိုင်ႁႂ်ႈမႂ်း ဢမ်ႇတၢပ်ႈလူဝ်ႇလႆႈမႃးၼင်ႈ ႁႂ်ႈသပ်းဢူဝ်ႈ ဢႅပ်ႇဢႅပ်ႇ ဢႅပ်ႇဢႅပ်ႇ တင်းဝၼ်းတင်းဝၼ်းၼႃႇ ၼႃႇ။ ပႃးမႂ်းၵေႃႉဢႃႈ ပႃးၶိူဝ်း ပႃးၸိူဝ်ႉ ပႃးၶိူဝ်းမႂ်းၵေႃႉဢႃႈဝႃႈ လွင်ႈသုမ်းမၼ်းၼႆႉၼႃႇ လွင်ႈပဵၼ်ၶီႈၶႃႈမၢၼ်ႈဝၼ်းမိူဝ်ႈၼႆႉ ပႃးၸိူဝ်ႉၶိူဝ်းမႂ်းၵေႃႉဢႃႈ ဢမ်ႇမီးၽႂ်ပႄႉၼႆၼေႃႈ။ ၵူၼ်းယိပ်းၵွင်ႈၵၢင်ႇ ၼႂ်းမိူင်းႁူမ်ႈတုမ်ၼႆႉ မီးၽႂ်လႂ်ပႄႉၽႂ်ၵေႃႈ ၶႂ်ႈႁူႉ ၵေႃႈၽၢၵ်ႇထိုင်ႁႂ်ႈမႂ်းၼႃႇ ဢမ်ႇမီးၽႂ်လႂ်ပႄႉၽႂ်လႂ်။ မၼ်းပဵၼ်ၵူၼ်းၼႂ်းမိူင်းဢႃႈ ၼႃႇ၊ မၼ်းပဵၼ်ၵူၼ်းၼႂ်းမိူင်းဢႃႈ၊ ၼႂ်းမိူင်းႁူမ်ႈတုမ်ဢႃႈ၊ ၼႂ်းမိူင်းတႆးဢႃႈ၊ ဢမ်ႇမီးၽႂ်လႂ်ပႄႉၽႂ်လႂ် မႂ်းၶႂ်ႈႁူႉၼႃႇ။ သုမ်းတင်းပိုၵ်းယဝ်ႉဢႃႈ၊ သုမ်းၵူႈၵေႃႉယဝ်ႉဢႃႈ။ တဵမ်ၶႄႇၶၢင်ယၢင်းတႆး ၵူႈၸိူဝ်ႉၵူႈပိူင်ၼႆႉ မီးၼႂ်းမိူင်းႁူမ်ႈတုမ်ၼႆႉ သုမ်းမႅၼ်ႈမႅၼ်ႈယဝ်ႉဢႃႈ။ မီးမႃးလၢႆၸုမ်းၵေႃႈ သုမ်းပိူၼ်ႈၼၼ်ႉၼႃႇ။ ဢၼ်ပႄႉမၢၼ်ႈၼၼ်ႉၼႃႇ မီး ၶႂ်ႈႁူႉၼႃႇ။ ပဵၼ်ၵူၼ်းၵႂႃႇႁဵတ်းၶီႈၶႃႈမၢၼ်ႈလၢႆလၢႆၵူၺ်း ဢဝ်ဝၼ်းမိူဝ်ႈၼႆႉၼႃႇ။ ဢၼ်ဝႃႈပႄႉမၢၼ်ႈဢၼ်ဝႃႈမီး တႆးၵၼ်ပႄႉၵၼ်ဢၼ်ဝႃႈမီး ဢမ်ႇမီးၽႂ်လႂ်ပႄႉ ၼႂ်းမိူင်းႁူမ်ႈတုမ်ဝၼ်းမိူဝ်ႈၼႆႉဢႃႈ။ ပဵၼ်ၶီႈၶႃႈပိူၼ်ႈမႅၼ်ႈမႅၼ်ႈ မႂ်းၶႂ်ႈႁူႉၼႃႇ။ မႂ်းယႃႇပေဝႃႈ SSPP ပႄႉဢၼ်ဝႃႈၼၼ်ႉၼႃႇ ပႄႉဢီႈသင်ၼႃႇ ၵႂႃႇထၢမ်မႂ်းတူၺ်း လႆႈဢီႈသင်မႃး မိူင်းတႆးၵူၼ်းၶေႃဢႃႈ ၵေႃႈႁဵတ်းၼႆဝႃႈ။ ဢဝ်ၽၢၵ်ႇထိုင်ႁႂ်ႈမႂ်းၼႃႇ။ SSPP ၶဝ်ပႄႉၵႂႃႇ ဢၼ်ဝႃႈၵေႃႈ ၵူၼ်းၶေႃဢႃႈ မိူင်းတႆး ဢမ်ႇၵူၼ်း။ RCSS ပႄႉၵႂႃႇႁႃႉ ၵူၼ်းၶေႃႁႃႉ ဢမ်ႇၵူၼ်း။ ၶၢင်ပႄႉၵႂႃႇႁႃႉ ၵူၼ်းၶေႃႁႃႉ ဢမ်ႇၵူၼ်း။ ၵူၼ်းသင်ႁႄႉမဵဝ်းၼႃႇ။ ၵူၼ်းၵွင်ၶီႈၽႂ်ၵွင်ၶီႈမၼ်းၼႆႉ ဝၼ်းမိူဝ်ႈၼႆႉ မႂ်းၶႂ်ႈႁူႉ။ ပႃးတင်း SSPP ၶဝ်ဝႃႈၼႆ ၼႂ်းမိူင်းႁူမ်ႈတုမ်ၼႆႉ ၵူႈၸၢဝ်းၶိူဝ်းယဝ်ႉဝႃႈ ၵူၼ်းၵွင်ၶီႈၽႂ်ၵွင်ၶီႈမၼ်းၵူၺ်းယဝ်ႉဝႃႈ ၼႃႇ။ ဢမ်ႇပႄႉၽႂ်လႂ် ၽႂ်ဢမ်ႇပႄႉၽႂ်လႂ်။ မႂ်းဝႃႈ RCSS ဢဝ်ပိူၼ်ႈတိုၵ်းသုမ်းဢဝ်ၵေႃႈ ပိူၼ်ႈသုမ်းဢဝ်ၵေႃႈ ယႃႉၶူဝ်ဢႃႈ။ မႂ်းႁၼ်ႁႃႉ မိူဝ်ႈပိူၼ်ႈၵႂႃႇယႃႉ ၵေႃႈၽၢၵ်ႇထိုင်ဝႆႉမႃး ၵူၼ်းတႅမ်ႈတၢင်ႇလူင်းဢႃႈ ပႃးမႂ်းၶႂ်ႈၵေႃႉၵွၼ်ႇ မႂ်းၶႂ်ႈႁူႉ တေပဵၼ်တႆးဢႃႈ ပဵၼ်ဢီႈသင်တႄႉၵေႃႈ ၵေႃႈဢမ်ႇႁူႉ မႂ်းဝႃႈ။ ပေႃးလွင်ႈလိၵ်ႈတႆးၼႆႉၵေႃႈ ၵူၼ်းပိူၼ်ႈၵေႃႈမေႃၵၼ်ၵူႈၵေႃႉ မႂ်းၶႂ်ႈႁူႉၼႃႇ။ ပိူၼ်ႈၵေႃႈမေႃၵၼ်ဢႃႈ ၼႃႇ။ SSPP သိုၵ်းတႆးႁဝ်းၼႆႉ ၵူၼ်းမႃးသွၼ်ၵၢၼ်သိုၵ်းၼႆႉ ၼမ်ၼႃႇ ၼႂ်း 14 15 ဝၼ်းၼႆႉတႄႉ တေလႆႈၵႂႃႇတိုၵ်းၶူဝ်းလႆးဢႃႈ ဝႃႈၼႃႇ။ ဢၼ်ၼႆႉႁႃႉ ပဝ်ႉမၢႆ SSPP ၶဝ်ဝၼ်းႁႆးၼႆႉ ပဝ်ႉမၢႆသူၼႆႉ မီးၼႆႉၵူၺ်းႁႃႉ သူပႄႉၵႂႃႇႁႃႉၼႆႉ ၼႂ်းမိူင်းတႆးၼႆႉ သူပႄႉ RCSS ၵေႃႈ သူၵေႃႈယူႇတႂ်ႈတိၼ်မၢၼ်ႈၵူၺ်းမိူၼ်ၵၼ်ၼႃႇၼႃႇ။ ၵေႃႈၽၢၵ်ႇထိုင်ဝႆႉ SSPP ဝႃႈၼႆ ဢၼ်ၵူၼ်းတႅမ်ႈတၢင်ႇမၼ်းၼၼ်ႉၼႃႇ ပဵၼ်မႄႈယိင်းၵူၺ်း ၶႅပ်းႁၢင်ႈမၼ်းတႄႉ ဢၼ်တႄႉ ဢၼ်တူႉ ဢၼ်ပွမ်ၼႆႉ ၵေႃႈဢမ်ႇႁူႉ ၵေႃႈပဵၼ်ၽဵတ်ႉပွမ်လၢႆလၢႆ ပလွင်ႈဝၼ်းႁႆးၼႆႉ ဢၼ်တႄႉမၼ်းဢမ်ႇမီးဢႃႈ ၼႃႇ။ ပေႃးဝႃႈသႂ်ႇမႃး ၶႅပ်းႁၢင်ႈၼႆႉ လႆႈလွၵ်ႉၽူဝ်းၽႆးမၼ်းဝႆႉ ၶႅပ်းႁၢင်ႈဢမ်ႇယွမ်းသႂ်ႇ ၵႂႃႇႁႃၶွမ်ႇမႅၼ်ႉပိူၼ်ႈၵေႃႉယဝ်ႉ ၵေႃႉပိူၼ်ႈၸွတ်ႇ မိူင်းၵူၼ်းၼႃႇ ၼႃႇ။ သူပႄႉ RCSS ယဝ်ႉ သူလႆႈသင်မႃး ဢမ်ႇလႆႈ။ RCSS ပႄႉ SSPP ယဝ်ႉ လႆႈသင်မႃး ဢမ်ႇလႆႈ ၼႃႇ။ မႂ်းယႃႇပေမႃးလၢတ်ႈၵႂၢမ်းတႅၵ်ႇယႅၵ်ႇတိၵ်းတိၵ်း ၽႂ်ဢမ်ႇလႆႈသင် ဝၼ်းမိူဝ်ႈၼႆႉ။ မၢၼ်ႈၼႆႉ ၵိၼ်ၵျေႃႇ ၵိၼ်ၵျေႃႇၼႃႇ မႂ်းၶႂ်ႈႁူႉဢိူဝ်ႈ။ မၢၼ်ႈၼႃႇ ၵိၼ်ၵျေႃႇ ၵိၼ်ၵျေႃႇဢႃႈ။ ပေႃးတႆးႁဝ်းၵၼ်တင်း ပဝ်ႉမၢႆႁဝ်းပဵၼ်လွႆတႆးလႅင်း ပဝ်ႉမၢႆႁဝ်းပဵၼ်ဝၼ်းႁႆး ၼႆၼႃႇ တႆးႁဝ်းမီးဢွၵ်းဢူဝ် ၶဝ်မီးမွၵ်ႈၵၼ်ၼႆၼႃႇ တေမႃးပူၵ်းပွင်ဝၢၼ်ႈမိူင်းႁဵတ်းသင်။ SSPP SSPP ၼေႃႈ။ ဢူဝ်ႈ ဢႃးပေႇတႄႉဝႃႈ ဢႃးပေႇပႃးတေႃႇ ဢႃးပေႇပႃးတေႃႇ မႄႈမႄႈ ဢႃးပေႇပႃးတေႃႇ ၼေႃႈ။ SSPP ဢႃးပေႇပႃးတေႃႇ မႄႈမႄႈ ဢႃးပေႇပႃးတေႃႇ တူဝ်တႄႉၸေႇ ပႃႇတီႇ ပႃႇတီႇတူဝ်တႄႉၸေႇ သူတေႃႇ ဢႃးပေႇတေႃႇ တၵႄႇ သႅၼ်းသိတ်ႉတႃႇ ဢသိတ်ႉ သူတေႃႇ ဢႃးပေႇပေႃႇၼေႃႈ။ မႃးဢႃးပေႇၼႆ သူလႄႈ မႃးပျေႃႇၵူႈ ၼႃႇ။ ငႃးလႄႈၼႆႉ ပမႃႇသႃႇလႄႈ ငႃးမႃးတတ်း ငႃးတတ်းတလူဝ်ႇဝႆႉ ငႃးၼႆႉ ပဵၼ်ၽေႇပေႉမႄႈၼေႃႈ။ ဢႃးၵူဝ်း ဢႃးၵူဝ်း ဢႃးပေႇ ပေႇၸႃႉဝႃႈ ပေႇၸႃႉဝႃႈ ၼႃႇ။ ၽႂ်လႂ်ပႄႉၵႂႃႇ ၼွၼ်းၼၼ်ႉ မၼ်းမီးၼႂ်းမိူင်းႁူမ်ႈတုမ်ၼႆႉ ပဵၼ်ၶီႈၶႃႈမၢၼ်ႈမႅၼ်ႈမႅၼ်ႈၵူၺ်း။ မၢၼ်ႈယဵပ်ႇတိုပ်ႉလၢႆလၢႆဢႃႈ ဝၼ်းမိူဝ်ႈၼႆႉ ၼႃႇ ၼႃႇ မၢၼ်ႈတိုပ်ႉလၢႆလၢႆဢႃႈ မၼ်းၼႃႇ။ မၢၼ်ႈၼႆႉ ႁဵတ်းၵႅင်ႈဝႃႈၵမ်း ဝႃႈၵေႃႉၼႆႉ ၵမ်းႁဵတ်းၵႅင်ႈၵေႃႈဝႃႈ SSPP တေယိုဝ်းၵၼ်ၼႃႇ တေတပ်ႉၵၼ်ၼႃႇ သေတႄႉ ဢမ်ႇတပ်ႉၵၼ်ၵေႃႈ ႁဵတ်းၼႄၵူၼ်းမိူင်းၼေႃႈ။ ဢၼ်ၵူၼ်းမိူင်းၵေႃႈ ၸၢမ်းႁူႉ ၸၢမ်းပွင်ႇၶီႈပွင်ႇတူၼ်းၼႃႇ တေယိုဝ်းၵၼ်ၼေႃႈ ၼႆမၼ်းၼင်ႇ SSPP သိုၵ်းတႆးၼႆႉ ၼၼ်ႉၼႃႇ ယိုဝ်းၶီႈမၼ်းၼႆႉ။ ၶဝ်ၵေႃႈလႅၼ်ဢဝ်ႁႂ်ႈၼႃႇ လႅၼ်ၵူၼ်းမိူင်းၼႃႇ ႁႃးလႄႈ တိုၼ်းဢမ်ႇယုမ်ႇလႃးလႃးလူးၼႃႇ ပေႃးလွင်ႈလၢႆးမၢၼ်ႈၼႃႇ တိုၼ်းဢမ်ႇယုမ်ႇလႃးဢႃႈ လၢႆးတႆး SSPP ၵေႃႈ ႁႃးဢမ်ႇယုမ်ႇလူးၼႃႇ မႃးယုမ်ႇ ႁူဝ်ၶဝ်ႇႁဝ်းၼႆႉ တင်ႈတႄႇဢဝ်ႁဝ်းလူမ်ႉမူတ်းလႄႈ ဢမ်ႇႁူႉ ယႃႇဝႃႈတေၵႂႃႇယုမ်ႇပိူၼ်ႈၼေႃႈ ႁူဝ်ၶဝ်ႇႁဝ်းၼႆႉ ဢဝ်ပႆႇယုမ်ႇၶိုၼ်းၵူၼ်းၼႃႇ ၶႂ်ႈႁူႉၼႃႇ ၽၢၵ်ႇထိုင်ဝႆႉ သိုၵ်းတႆးဝၼ်းႁႆးၼႆႉ ၼႃႇ ၼႆႉၼႃႇ ႁဵတ်းပၼ်ၶူဝ် ဢမ်ႇႁဵတ်းၸႂ်ႁဵတ်းဢိူဝ်ႈ။ တႃႇၶဝ်တႆႇသူင်ႇၶွင် သူင်ႇၶူဝ်းသူင်ႇလဵင်း လူဝ်ႇတေႃႉၶူဝ်းတေႃႉလဵင်း လူဝ်ႇပႆတႃႇပႆတၢင်း လူဝ်ႇၶီႇၵႃးယုပ်ႈယေႃ ယုပ်ႈယႄ ယုပ်ႈယိူင်ႈ ၵႂႃႇၸွမ်းတၢင်းဢၼ်ၼႆႉ ႁဵတ်းပၼ်ဢိူဝ်ႈ ၼႃႇ။ ဢၼ်ၵူၼ်းယႃႉၶူဝ်ၼႆႉ မၼ်းၵေႃႈၽၢၵ်ႇထိုင်ဝႆႉမႃးၼႃႇ ဢၢႆႈလိင်းလူမ်းဢိူဝ်ႈ ပေႃးမႂ်းမီးဢွၵ်းဢေႃၵေႃႈ ၼႃႇ ၵေႃႈဝႃႈလႆႈဢွၵ်းဢေႃ ၸၼ်ႉတႅမ်ႇမႂ်းတႄႉ လိူဝ် RCSS တႄႉ မႂ်းမီးသင်ဢႃႇၼႃႇ လိူဝ်ၶူဝ်းလၢႆးတႄႉ မႂ်းၵေႃႈမီးသင်လၢတ်ႈ မၼ်းၵေႃႈဝႃႈၼႃႇ ၼႃႇ လိူဝ်ၶူဝ်းလၢႆးလႄႈ RCSS တႄႉ မႂ်းၵေႃႈမီးသင်လၢတ်ႈ လွႆတႆးလပ်းၼႆႉၼႃႇ မၼ်းမီးသင်လၢတ်ႈ မၼ်းၵေႃႈၼႃႇ ၵူၺ်းၵႃႈ ၵေႃႈလႆႈၵေႃႈမီးဢိူဝ်ႈၼႃႇ ဢဝ်မီးဢိူဝ်ႈ ႁဵတ်းဢိူဝ်ႈ ၼႂ်း 700 ၼၼ်ႉၼႃႇ ဢၼ်ပိူၼ်ႈၼႃႇလူဝ်ႇ SSPP ၶဝ်ၼၼ်ႉၵေႃႈ မီးတင်းၼမ်ဢိူဝ်ႈ ၶႂ်ႈႁူႉၼႃႇ။ ဢၼ်မဵဝ်းဢမ်ႇႁူႉတူဝ်မႃၶဝ်ၼၼ်ႉ ထၢင်ႇပိူၼ်ႈၵျိူၵ်ႈၶဝ်တိၵ်းတိၵ်းၼၼ်ႉၼႃႇ ဢၼ်ၸၢမ်းဢမ်ႇႁူႉတူဝ်မႃၶဝ်ၼၼ်ႉၼႃႇ ပိူၼ်ႈပႃးမႂ်းၵေႃႈၼႃႇ ဢၢႆႈမၼ်းထၢၵ်ႈၶဝ်ၼႃႇ ပႃးမႂ်းၵေႃႉၵေႃႈ ဢၼ်ႁူႉတူဝ်မႃၼၼ်ႉၼႃႇၼႃႇ ၼႂ်းၸဵတ်းၸုမ်းၼၼ်ႉၼႃႇ ဢၼ် FMNPP 440 ၼၼ်ႉၼႃႇ ၼႂ်းၸဵတ်းၸုမ်းၼၼ်ႉၼႃႇ ဢၼ်ပိူၼ်ႈၶၢၼ်ႉႁၼ်ၼႂ်း SSPP တႃပေႃးတႅၵ်ႇၵေႃႈမီးၵေႃႈဝႃႈၼႃႇ ဢၼ်ပိူၼ်ႈၶႂ်ႈၵၢင်မၢၵ်ႇႁႃႉ ပိူၼ်ႈၶႂ်ႈၵၢင် ပိူၼ်ႈၶႂ်ႈၶဵတ်းႁႃႉ ၶႂ်ႈပိၼ်ႈပႅတ်ႈၶူဝ်ႁႃႉဝႃႈ မီးဢိူဝ်ႈ။ မႂ်းတႄႉ ဢမ်ႇႁူႉၼႃႈႁႆႈ လွႆတႆးလပ်းၼႃႈႁႆႈၵေႃႈ လွႆတႆးလႅင်းႁႆႈၼႆ တီႈတီႈဢွၵ်းဢေႃမႂ်းၼၼ်ႉၼႃႇ ဢၢႆႈငိူမ်ႈလၵ်းလီၼႃႇ ဝႃႈၼႆဢႃႈၼႃႇ ဢၢႆႈငိူဝ်ႈသိူဝ်ႈၼႃႇၼႃႇ ဢၢႆႈလွႆၶေႃၼႆႉ ဢၢႆႈမၼ်းထၢၵ်ႈဢႃႈ ဢၢႆႈလိင်းလူမ်း ဢၢႆႈလိင်းႁဝ်းၼႆႉၼႃႇ ဢၢႆႈသွင်ပွၵ်ႈယွၵ်ႇၼႆႉ ပႃးမႂ်းၵေႃႉၼႃႇ ဢၢႆႈငိူဝ်ႈၼႃႇ ၼႂ်းၸဵတ်းၸုမ်းၼႆႉ ထၢင်ႇပိူၼ်ႈဝႃႈ SSPP ၸုမ်းႁဝ်းဢိူဝ်ႈ ဢၼ်လီႁေပိူၼ်ႈဢိူဝ်ႈ ဢမ်ႇမီးၽႂ်လႂ် မၵ်းမၼ်ႈၼေႃႈၼႃႇ တဵမ်ႁူဝ်ပၢၵ်ႇၼႆႉၵေႃႈ ၽၢၵ်ႇထိုင်ဝႆႉမႂ်း ဢၢႆႈလိင်းလူမ်း ဢၢႆႈလွႆၶေႃ ႁူႉတူဝ်မႃသူဢိတ်းၼႆႉၼႃႇ ယႃႇပေမႃးၼႄတိၵ်းတိၵ်း တႆးၼင်ႇၵႃႈ ယႃႇမႃးၼႄတိၵ်းတိၵ်းဢေႃႈ။ ၼႂ်းၸဵတ်းၸုမ်းၼၼ်ႉ သူၵေႃႈလူဝ်ႇၼႄဢိတ်းၼေႃႈ မေႃသင်ႇၵဵတ်ႇဢႃႈ မေႃၸိၼ်းၸႃးဢႃႈ လိူဝ်လွႆတႆးလပ်း လွႆတႆးလႅင်းၼႆႉ သူမီးသင်ထႅင်ႈဢႃႈ။ တႅမ်ႈတၢင်ႇၵေႃႈမီးဢႃႈ မီးၼႆဢႃႈၼေႃႈ။ ၼႂ်းဢူၺ်းလီၸဵတ်းၸုမ်းသူၼၼ်ႉ ပိူၼ်ႈၸၢင်ႈသူၶီႈ ပိူၼ်ႈတေတႅၵ်ႇၵေႃႈမီးဢႃႈ ၶႂ်ႈႁူႉဢႃႈၼႃႇ။ ၽၢၵ်ႇထိုင်ဝႆႉ ၵူၼ်းဢွၵ်းဢေႃၸၼ်ႉတႅမ်ႇလၢႆလၢႆဢႃႈ။ ၶႂ်ႈလၢတ်ႈၵေႃႈ မီးၵႃႈၼႆႉၵူၺ်းၼႆၶႃႈၼေႃႈ။ ဢၢႆႈလိင်းလူမ်း ဢၢႆႈလွႆၶေႃ ဢွၵ်ႇမႃးႁဝ်ႇဝႃႈ ႁဵတ်းပၼ်သဵၼ်ႈတႃႈသၢႆတၢင်းဝႃႈ ႁဵတ်းပၼ် ႁဵတ်း ႁဵတ်းပၼ်ၼႃႇ ၵေႃႈဝႃႈၼၼ်ၼေႃႈ။ မိူဝ်ႈဝႃးၼၼ်ႉ ႁဵတ်းၵူႈမဵဝ်း ၶီႇမေႃႉပိူၼ်ႈၵေႃႈ သူၵေႃႈႁဵတ်းပႃး ၵေႃႈဝႃႈၼၼ်ၼႃႇ။ ၵူၼ်းမိူင်းၼၼ်ႉၼႃႇ ႁဵတ်းပႃးၵူႈမဵဝ်းဢႃႈ ၼႃႇ ႁဵတ်းယဝ်ႉၵေႃႈ ဢဝ်တၢႆဢႃႈၼႃႇ မၼ်းၵေႃႈႁဵတ်းဢႃႈ ႁႂ်ႈမၼ်းႁဵတ်းဢႃႈၼႃႇ။ ၽၢၵ်ႇထိုင်ဝႃႈ မၼ်းမီးၵႃႈၼႆႉဢႃႈ ဢၢႆႈမႃၽတ်းႁၢင်ၼၼ်ႉၼႃႇ။ ပိူၼ်ႈၵေႃႈႁၼ်မႃး ပိူၼ်ႈသျႄးမႃးၵေႃႈႁၼ်မႃး မႂ်းလၢတ်ႈၵေႃႈ ၵေႃႈတေဝႃႈထႅင်ႈမႂ်းၼၼ်ႉၼႃႇ။ ဢၢႆႈမီးႁူၼွၼ်းပၢႆထဝ်ႈၼႃႇ ဢၢႆႈသဝ်းၼဝ်ႈၼႃႇ။ ပိူဝ်ႈၵူၼ်းၼႆႉလႄႈ ပိူဝ်ႈဝႃႈတင်ႈၸိုဝ်ႈဝႃႈ ဢၢႆႈသဝ်းၼဝ်ႈၼႆႉ မၼ်းပဵၼ်လၢႆတဵမ်တီႈယဝ်ႉဝႃႈၼႃႇ။ ၵေႃႈၽၢၵ်ႇထိုင်ဝႆႉမႂ်းၼႃႇ။ ဢၼ်ဝႃႈလိင်းလူမ်းဢႃႈ လိင်းႁဝ်ႈ လိင်းလွႆ ဢၼ်ဝႃႈၼၼ်ႉတႄႉ ၵႂၢမ်းသႃႇၸႂ်ၼေႃႈ။ ဢၢႆႈသဝ်းၼဝ်ႈၼေႃႈ ၼၼ်ႉၼႆႉ ယၢမ်းမႂ်းၼႆႉ လီၸဵပ်းၸႂ် မွၵ်ႈၵႃႈႁိုဝ် မႂ်းၼၼ်ႉၸဵပ်းၼႃႇ။ ၼႃႇ ၽၢၵ်ႇထိုင်ဝႆႉ ဢၢႆႈသဝ်းၼဝ်ႈ ဢၢႆႈႁူဝ်ၶေႃလိင်းလူမ်း လွႆၶေႃၼၼ်ႉၼႃႇ ၽၢၵ်ႇထိုင်ဝႆႉမႂ်းၼႃႇ။ ငိူဝ်ႈၵေႃႈ ပႃးမႂ်းၵေႃႉဢႃႈၼႃႇ၊ ပႃးၸိူဝ်ႉၶိူဝ်းပေႃႈမႄႈမႂ်းၵေႃႉဢႃႈ၊ ႁဵတ်းၶီႈၶႃႈမၼ်း ထိုင်ဝၼ်းမိူဝ်ႈၼႆႉ ပႃးၸိူဝ်ႉၶိူဝ်းပေႃႈမႄႈမႂ်းၵေႃႉဢႃႈ ၵေႃႈဝႃႈၼႃႇ ၼႃႇ။ ၽၢၵ်ႇထိုင်ဝႆႉမႂ်းၵႃႈၼႆႉဢႃႈ။